မႂ်ႇသုင်ၶႃႈ ပီႈၼွင်ႉၸဝ်ႈၵႂၢမ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 31 လိူၼ်ထီႉ 1 ပီဢင်းၵိတ်ႉ 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ မိူဝ်ႈၼႆႉ ၶၢဝ်းယၢမ်း 10 မူင်း 5 ၼႃးထီးၼႆႉၼေႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ၶႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဝၢႆးရတ်ႉၼေႃႈ ၶူဝ်ႇရူဝ်ႇၼႃႇၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် ပဵၼ်ဝႆႉၸိူင်ႉႁိုဝ် ႁၢႆၵႂႃႇယဝ်ႉႁႃႉ ဢမ်ႇၼၼ် ၼမ်မႃးသေၵဝ်ႇႁႃႉၼႆႉၼေႃႈ ဢမ်ႇႁၢႆၵႂႃႇတၢင်းလႂ်ၶႃႈ။ ၼမ်မႃးသေၵဝ်ႇၼႆႉၼေႃႈ တူၵ်းတွၼ်းမႃးသေၵဝ်ႇၼႆႉၼေႃႈ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူဝ်ႈဝႃးၼႆႉၼႆႉၼေႃႈ ၵူၼ်းဢၼ်ၸပ်းယေႃးၵႃႇ ၶႆႈဝတ်းၶူဝ်ႇရူဝ်ႇၼႃႇၼႆႉ တင်းထူဝ်ႈလူၵ်ႈၼႆႉၼေႃႈ ၵေႃႈမီးယူႇ 7816 ၵေႃႉၼႆႉၼေႃႈ။ ၵူၼ်းတၢႆယဝ်ႉ 170 ၵေႃႉၼႆႉၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈ ၵူၼ်းၸပ်းယေႃးၵႃႇ ဝၢႆးရတ်ႉၶူဝ်ႇရူဝ်ႇၼႃႇၵေႃႈ ၼမ်မႃးလိူဝ်သေၵဝ်ႇၼႆႉၼေႃႈ ပဵၼ် 9692 ၵေႃႉၼႆႉၼေႃႈ။ ၵူၼ်းတၢႆ 213 ၵေႃႉယဝ်ႉၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း ဝၢႆးရတ်ႉဢူႇႁၢၼ်ႇၼႆႉၼေႃႈ ၶွင်လီၸၢၵ်ႇမိူင်းဢူႇႁၢၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ လၢမ်းမႃးထိုင်မိူင်းထႆးၼႆႉၼေႃႈ။ မိူင်းထႆးၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းၶပ်းတႅၵ်ႉသီႇၼႆႉၼေႃႈ ၵေႃႈလႆႈၸပ်း ဝၢႆးရတ်ႉဢူႇႁၢၼ်ႇယဝ်ႉၼိုင်ႈၵေႃႉၼႆႉၼေႃႈ ၼႂ်းမိူင်းၸိုင်ႈထႆး ပဵၼ်ၵေႃႉႁႅၵ်ႈၶွင်ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၵူၼ်းၶပ်းတႅၵ်ႉသီႇၼႆႉၼေႃႈ ၶပ်းတႅၵ်ႉသီႇ ၵႂႃႇႁပ်ႉၽူႈတူၺ်းသၢၼ်ၼႆႉၼေႃႈ တီႈသၼၢမ်မိၼ်သုဝၼ်ႇၼၽုမ်းၼႆႉၼေႃႈ ၵေႃႈ ၽူႈတူၺ်းသၢၼ်ၼႆႉၵေႃႈ ပဵၼ်ပီႈၼွင်ႉၶႄႇႁဝ်းၼႆႉၼေႃႈ ၵေႃႈမႃးၸၢၵ်ႇမိူင်းဢူႇႁၢၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၵေႃႈႁဵတ်းႁႂ်ႈၵူၼ်းၶပ်းတႅၵ်ႉသီႇၼေႃႈ လႆႈၸပ်း ယေႃးၵႃႇတၢင်းပဵၼ်ၼႆႉၼေႃႈ ဝၢႆးရတ်ႉဢူႇႁၢၼ်ႇၼႆႉၼေႃႈ ဝၢႆးရတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ 2019 ၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ဝၢႆးရတ်ႉၶူဝ်ႇရူဝ်ႇၼႃႇၼႆႉ မၼ်းဢမ်ႇပႆႇမီးယႃႈရၵ်ႉသႃမၼ်းၼႆႉၼေႃႈ ဢမ်ႇပႆႇမီးယႃႈတၢၼ်ႇမၼ်းၼႆႉၼေႃႈ ပေႃးပဵၼ်ယဝ်ႉၵေႃႈ ဢမ်ႇႁၢႆၵေႃႈတၢႆၶႃႈ ပီႈၼွင်ႉၽူႈပၼ်ႁႅင်း။ မီးၵူဝ်တႄႉတႄႉၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉ ပီႈၼွင်ႉတႆးႁဝ်းၶႃႈ ယႃႇဝႆႉမဝ်မၢင်ၶႃႈ။ ႁဝ်းၶႃႈ ႁႃၽႃႈပိတ်းပၢၵ်ႇပိတ်းၸမုၵ်ႇၼႆႉၼေႃႈ မႃးသႂ်ႇၵၼ်ၼႆႉၼေႃႈ။ ယဝ်ႉၵေႃႈ သင်ဝႃႈႁဝ်းၶႃႈ ဢမ်ႇမီးထုရၸမ်ပဵၼ်ၼႆႉၼေႃႈ မိူၼ်ၼင်ႇ ၼႂ်းႁၢင်ႈၵေႃႈလီ ၸွမ်းႁူင်းယႃၵေႃႈလီၼႆႉၼေႃႈ ၸွမ်းထၼူၼ်ၶူၼ်းလိူၼ်းၸိူဝ်းၼႆႉၵေႃႈလီၼႆႉၼေႃႈ ၸွမ်းတီႈမီးၵူၼ်းၼမ်ၼမ်ၼႆႉၼေႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇၵႂႃႇၼႆႉၼေႃႈ ယူႇတီႈႁေႃတီႈႁိူၼ်း ႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ ႁဝ်းၶႃႈ တေယူႇလွတ်ႈပွတ်ႇၽႆးၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈၵူဝ် ဝၢႆးရတ်ႉဢူႇႁၢၼ်ႇၼႆႉၼေႃႈ ဝၢႆးရတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ ႁဝ်းၶႃႈ တေလွတ်ႈၽေး ႁင်းၽႂ်ႁင်းမၼ်းၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇၵႂႃႇဢမ်ႇလႄႇတၢင်းလႂ်ၼႆႉၼေႃႈ။ ၸူင်ႈၼႆႉၵေႃႈ ဢမ်ႇလႄႇလီတီႈသုတ်းယဝ်ႉၼႆႉၼေႃႈ ၵွပ်ႈဝႃႈ တၢင်းဢူင်းၵၢၼ်ဢၼႃႇမႆးလူၵ်ႈၼႆႉၼေႃႈ ပိူၼ်ႈၵေႃႈဢွၵ်ႇမႃးတိူၼ်းမိူၼ်ၵၼ်ၼႆႉၼေႃႈ ဝႃႈ ၶႆႈဝတ်းၶူဝ်ႇရူဝ်ႇၼႃႇၼႆႉ တေဢမ်ႇပႆႇယဵၼ်ၼႆႉၼေႃႈ ၸူင်ႈၼႆႉၼေႃႈ တေတူဝ်ႈတွၼ်းမႃးလိူဝ်သေၵဝ်ႇၼႆႉၼေႃႈ။ ၵွပ်ႈၼၼ်လႄႈ တၢင်းဢူင်းၵၢၼ်ဢၼႃႇမႆးလူၵ်ႈပိူၼ်ႈၵေႃႈ ဢွၵ်ႇမႃးတိူၼ်းယဝ်ႉၼႆႉၼေႃႈ ဝႃႈၶႆႈဝတ်းၶူဝ်ႇရူဝ်ႇၼႃႇတူဝ်ၼႆႉ လီၵူဝ်မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ထူဝ်ႈလူၵ်ႈၼႆႉၼေႃႈ ၵူၼ်းၸပ်းယေႃးၵႃႇတၢင်းပဵၼ် ၶႆႈဝတ်းၶူဝ်ႇရူဝ်ႇၼႃႇၼႆႉၵေႃႈ မီးဝႆႉမိူင်းသင်ၽွင်ႈၼႆႉၼေႃႈ။ ၶႃႈၸၢႆးၼုမ်ႇၼႆႉၵေႃႈ ၼႆႉၵေႃႈ ဢိင်ဢဝ်ၶၢဝ်ႇထႆးဢဝ်ဢွၵ်ႇဝႆႉၼႆႉၵေႃႈ တေမႃးလၢတ်ႈၼႄပၼ်ၼႆႉၼေႃႈ ပီႈၼွင်ႉတႆးၶႃႈၼႆႉၼေႃႈ။ မိူင်းၶႄႇၼႆႉၼေႃႈ ၵူၼ်းၸပ်းယေႃးၵႃႇတၢင်းပဵၼ် ၶူဝ်ႇရူဝ်ႇၼႃႇ မီးယူႇ 7711 ၵေႃႉၼႆႉၼေႃႈ။ ထီႉသွင်ပဵၼ်မိူင်းထႆး 14 ၵေႃႉၼႆႉၼေႃႈ။ ယဝ်ႉၵေႃႈ ႁွင်ႇၵူင်း 10 ၵေႃႉၼႆႉၼေႃႈ၊ သိင်ႇၵပူဝ်ႇ 10 ၵေႃႉ၊ မႃႇလေးသျႃး ၸဵတ်းၵေႃႉ၊ မႃႇၵဝ်ႇၼႆႉၼေႃႈ ၸဵတ်းၵေႃႉ၊ ၾရင်ႇသဵတ်ႈ ႁႃႈၵေႃႉၼႆႉၼေႃႈ၊ ဢေႃႉသထရေးလီးယႃး ၸဵတ်းၵေႃႉ၊ ၼေႇပၢၼ်ႇ ၼိုင်ႈၵေႃႉ၊ ဝႅတ်ႉၼၢမ်း သွင်ၵေႃႉ၊ ဢမေႇရိၵၢၼ်ႇ ႁႃႈၵေႃႉ၊ ယီႇပုၼ်ႇ 10 ၵေႃႉၼႆႉၼေႃႈ၊ ၵဝ်းလီတႂ်ႈ သီႇၵေႃႉ၊ ၶႅၼ်ႇၼႃႇတႃႇ သၢမ်ၵေႃႉ၊ ၵမ်ႇပူးၶျႃး ၼိုင်ႈၼႆႉၼေႃႈ၊ သီႇလင်ႇၵႃး ၼိုင်ႈၼႆႉၼေႃႈ၊ ယိူဝ်ႇရမၼီႇ သီႇ၊ ထိပႅတ်ႉ ၼိုင်ႈ၊ UAE သီႇၼႆႉၼေႃႈ၊ ၾိၼ်ႇလႅၼ်ႇ ၼိုင်ႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႆႉဝႃႈ ၵူၼ်းဢၼ်တေၸပ်းယေႃးၵႃႇတၢင်းပဵၼ် ဝႆႇရတ်ႉၶူဝ်ႇရူဝ်ႇၼႃႇၼႆႉၵေႃႈ ပဵၼ်ဝႆႉတီႈမိူင်းၶႄႇၼႆႉၼေႃႈ။ ၵွပ်ႈဝႃႈ မိူင်းၶႄႇၼႆႉ ပဵၼ်ငဝ်ႈၸိုင်ႈမၼ်းၼႆႉၼေႃႈ၊ ပဵၼ်ဝႆႉတီႈ ပဵၼ်ၵမ်ႈမၼ်းတၢင်းသုတ်းၼႆႉၼေႃႈ ၵေႃႈလုၵ်ႉမႃးၸၢၵ်ႇတီႈမိူင်းၶႄႇၼႆႉၼေႃႈ၊ မိူင်းဝူႇႁၢၼ်ႇၼႆႉၼေႃႈ။ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းတီႈၸပ်းယေႃးၵႃႇတၢင်းပဵၼ်ၼႆႉၵေႃႈ မီးဝႆႉယူႇ 7711 ၵေႃႉဢႃႈ။ မိူင်းထႆးၵေႃႈ ပဵၼ်ဝႆႉထီႉသွင်ၼႆႉၼေႃႈ ၵေႃႈ 14 ၵေႃႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼေႃႈ၊ ၵွပ်ႈဝႃႈ မၼ်းတေမႃးထိုင်တူဝ်ႁဝ်းမိူဝ်ႈလႂ် ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ။ သင်ဝႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၼႆႉၼႆႉၼေႃႈ ၵေႃႈ ဢမ်ႇပႆႇမီးယႃလၵ်ႉသႃမၼ်းၼႆႉၼေႃႈ။ ၼႆႉၵေႃႈ လီၵူဝ်ဝႆႉၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တေပွင်ႉၵၼ်လႆႈၸိူင်ႉႁိုဝ်ၼႆၵေႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေပွင်ႉၵၼ်ဝႆႉ လႆႈပဵၼ်ယၢင်ႇလီၼႆႉၼေႃႈ။ ၶေႃႈထီႉသွင်ၵေႃႈ ႁဝ်းၶႃႈၵႆႉလၢင်ႉမိုဝ်းပၼ်ပွႆႇပွႆႇၼႆႉၼေႃႈ။ ၵႆႉလၢင်ႉမိုဝ်းပၼ်ႁႃႉ။ လၢင်ႉလူၺ်ႈၼမ်ႉယႃႈဢႅလ်ႇၵေႃႇႁေႃးၵေႃႈလီၼႆႉၼေႃႈ၊ လၢင်ႉလူၺ်ႈသပူႇလၢင်ႉမိုဝ်းၵေႃႈလီၼႆႉၼေႃႈ။ ၶေႃႈထီႉသၢမ်ၼႆႉၵေႃႈ ယႃႇပေၸႂ်ႉၶွင်ပွင်းပိူၼ်ႈၼႆႉၼေႃႈ၊ မိူၼ်ၼင်ႇ ယႃႇပေၵႂႃႇၵိၼ်ၵႅဝ်ႈၼမ်ႉပွင်းပိူၼ်ႈၼႆႉၼေႃႈ၊ တီႈပိူၼ်ႈဝႆႉၸွမ်း ဝႃႈတေပဵၼ်ၼႂ်းလၢၼ်ႉၼႂ်းသႅင်ႇ ဝႃႈတေပဵၼ်တီႈလႂ်သေဢမ်ႇဝႃႈၼႆႉၼေႃႈ၊ ၵႅဝ်ႈၼမ်ႉၵေႃႈလီ ဝႃႈတေပဵၼ် တၢင်ႇမဵဝ်းၵေႃႈလီၼႆႉၼေႃႈၶႃႈ။ လူဝ်ႇလႆႈမီးၶွင်သုၼ်ႇတူဝ်ဝႆႉႁင်းၵူၺ်းၼႆႉၼေႃႈၶႃႈ၊ ယႃႇပေၸႂ်ႉၶွင်ပွင်းပိူၼ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးၶႃႈ။ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ ဢဝ်ၶၢဝ်ႇမႃးတီႈ ငဝ်းလႅင်းႁုင်ႈမႂ်ႇၼႆႉၼေႃႈ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၼႆႉ ၶွင်တပ်ႉသိုၵ်းၸိုင်ႈတႆးၶႃႈ RCSS SSA ၼႆႉၼေႃႈ။ သိုၵ်းမၢၼ်ႈပွႆႇပၼ်ၶိုၼ်းၼႆႉၼေႃႈ ၵေႃႈသိုၵ်း ၵေႃႉႁၢၼ်တပ်ႉသိုၵ်းၸိုင်ႈတႆး RCSS သိုၵ်းမၢၼ်ႈတင်းသိုၵ်းၶူဝ်လမ်ၼႆႉၼေႃႈ လႄႈ ၵျွၵ်ႉမႄး လႆႈပွႆႇပၼ်ၶိုၼ်းတူဝ်ၵေႃႉႁၢၼ် RCSS ဢၼ်ထုၵ်ႇတီႉၺွပ်း ၸိူဝ်းၼၼ်ႉလၢႆလၢႆၵေႃႉ လႆႈဢဝ်တူဝ်ဢၢပ်ႈပၼ်ၽူႈမီးပုၼ်ႈၽွၼ်း RCSS ၶိုၼ်းဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 19 လိူၼ်ထူၼ်ႈ 12 2019 ၶႃႈ ၶၢဝ်းယၢမ်း ၵၢင်ဝၼ်း မွၵ်ႈ 11 မူင်းၼႆႉၼေႃႈ 15 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ ၶမယ 332 ႁႅင်းၵူၼ်းၸဵတ်းၵေႃႉ လႆႈၶၢဝ်ႇသေ ပႃးၵွင်ႈၸေးမိုဝ်း ၶဝ်ႈဝႅတ်ႉလွမ်ႉ တီႉၺွပ်းၵေႃႉႁၢၼ် RCSS ၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးၵေႃးဝီး ၽွင်းတိုၵ်ႉႁဵတ်းပၢင်ၵုမ် ႁူပ်ႉထူပ်းၵူၼ်းမိူင်း တီႈဝတ်ႉၵျွင်းမုၼ်ၸဝ်ႈ တူၼ်ႁုင် ဢိူင်ႇၼႃးပွႆး ၸႄႈဝဵင်းၶူဝ်လမ်ၼႆယဝ်ႉဢႃႈ။ ၽိူဝ်ႇထိုင်မႃးယၢမ်းဝၢႆးဝၼ်း 1 မူင်းၼၼ်ႉၼႃႇ သိုၵ်းမၢၼ်ႈၶဝ်ႈၵႂႃႇတီႈသႅင်ႇတၢင်းၶၢႆဝၢၼ်မၢၵ်ႇလၢင်း တူၼ်ႁုင် ဢိူင်ႇၼႃးပွႆးသေ ၵူတ်ႇထတ်း ႁၼ်မႅၼ်ႈၶႅပ်းႁၢင်ႈသႂ်ႇၶူဝ်းသိုၵ်း ၼႂ်းၽူၼ်းၸၢႆးတီႈလေႃးၵႃႉသေ တီႉၺွပ်း ၵႂႃႇထႅင်ႈၵေႃႉၼိုင်ႈၼႆယဝ်ႉဢႃႈ။ သိုၵ်းမၢၼ်ႈၶဝ်တီႉၺွပ်းၵုမ်းၶင် ၵေႃႉသိုၵ်းၵေႃႉႁၢၼ်ၼႃႇ တင်းသွင်ၵေႃႉ ဝႆႉၶၢဝ်းတၢင်းမွၵ်ႈလိူၼ်ပၢႆသေ လွင်ႈၼႆႉယူႇတီႈၽၢႆႇလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈတႅမ်ႈလိၵ်ႈသူင်ႇထိုင် တုၵ်းယွၼ်းႁႂ်ႈပွႆႇပၼ်ၶိုၼ်းလႄႈ မိူဝ်ႈၽွင်းႁူပ်ႉၵၼ်တင်းၽၢႆႇတပ်ႉသိုၵ်းမၢၼ်ႈၼၼ်ႉၼႃႇ ၵေႃႈလႆႈၶတ်းၸႂ် တုၵ်းယွၼ်းၼႃႇ ႁႂ်ႈသိုၵ်းမၢၼ်ႈၶဝ်ပွႆႇပၼ်ၶိုၼ်းတင်းမူတ်းဢႃႈ ၸိူဝ်းဢၼ်လႆႈထုၵ်ႇသိုၵ်းမၢၼ်ႈၶဝ်တီႉၺွပ်းဝႆႉၼၼ်ႉဝႃႈၼႆ။ ၽိူဝ်ႇထိုင်မႃးဝၼ်းထီႉ 27 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႃႇ သိုၵ်းမၢၼ်ႈတင်းသိုၵ်းၶူဝ်လမ်ဢႃႈ လႆႈပွႆႇပၼ်ၶိုၼ်းၵေႃႉႁၢၼ် ၸၢႆးၵေႃးဝီး ဢေႃႈၶႃႈ တၢင်းၽၢႆႇၽူႈမီးပုၼ်ႈၽွၼ်းၼႆႉၼေႃႈ လုမ်းၵပ်းသၢၼ် RCSS ၶူဝ်လမ် လႆႈၵႂႃႇႁပ်ႉဢဝ်တူဝ်တင်းသွင်ၵေႃႉ ပွၵ်ႈၶိုၼ်းၼႆယဝ်ႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၼင်ႇၵဝ်ႇၼႃႇ ၶၢဝ်းယၢမ်းႁူဝ်ၶမ်ႈၼၼ်ႉၼႃႇ သိုၵ်းမၢၼ်ႈတီႈဝဵင်းၵျွၵ်ႉမႄး ၵေႃႈလႆႈပွႆႇပၼ်တူဝ်ၵေႃႉတပ်ႉသိုၵ်း ၵေႃႉသိုၵ်းၵေႃႉႁၢၼ်ၼႃႇ တပ်ႉသိုၵ်းၸိုင်ႈတႆး တီႉၺႃးတီႉၺွပ်း ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ထႅင်ႈသၢမ်ၵေႃႉသေ ဢဝ်တူဝ်ၵေႃႉသိုၵ်းၵေႃႉႁၢၼ် လႆႈဢၢပ်ႈပၼ်ၶိုၼ်း တၢင်းၽၢႆႇၽူႈမီးပုၼ်ႈၽွၼ်းၼႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵႂႃႇၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၼႆၼေႃႈ ၶွင်တပ်ႉၵေႃႉသိုၵ်းၵေႃႉႁၢၼ်ၼႆၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ၵေႃႈတေထုၵ်ႇသိုၵ်းမၢၼ်ႈၶဝ်တီႉၺွပ်းၵႂႃႇၼႆၼေႃႈ တင်ႈတႄႇ ဝၼ်းထီႉ 19 ၼႆၼေႃႈ လိူၼ်ထီႉ 12 2019 ၼႆၼေႃႈ ၼႆႉၵေႃႈပူၼ်ႉမႃးၶၢဝ်းတၢင်းလိူၼ်ပၢႆၼႆၼေႃႈ ၵေႃႈလႆႈထုၵ်ႇသိုၵ်းမၢၼ်ႈ တိူင်းသိုၵ်းၶူဝ်လမ်ၼႆၼေႃႈ ၺွပ်းၵႂႃႇၼႆၼေႃႈ လႄႈ တီႈၸႄႈဝဵင်းၵျွၵ်ႉမႄးၼႆၼေႃႈ လူမ်ႈၵၼ်တင်းမူတ်းၵေႃႈ ပဵၼ်ဝႆႉႁႃႈၵေႃႉၼႆၼေႃႈ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လွတ်ႈၽေးလီယဝ်ႉၼႆၼေႃႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ တီႈဝဵင်းၶူဝ်လမ်လႄႈ တင်း တီႈၸႄႈဝဵင်းၵျွၵ်ႉမႄးၼႆၼေႃႈ ၵေႃႈ လွတ်ႈၽေးႁင်းၽႂ်မၼ်းၼႆၼေႃႈ ၵေႃႈ ယိၼ်းၸူမ်းၸွမ်းတႄႉတႄႉၼႆၼေႃႈ တီႈဢၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆးၶႃႈ လွတ်ႈၽေးလီၼႆၼေႃႈ ၵေႃႈ ဢမ်ႇမီးၽေးၶဵၼ်သင်ယဝ်ႉၼႆၼေႃႈ။ ဝၼ်းၼႃႈဝၼ်းလိူၼ်ၼႆႉၵေႃႈ တေႁဵတ်းသင် တေၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈဝႆႉသတိဢိတ်းၼိုင်ႈၼႆၼေႃႈ။ ယူႇယၢင်ႇမီးသတိ ဝီႇရိယ ႁဝ်းၶႃႈ ယႃႇဝႆႉမဝ်မၢင်ၼႆၼေႃႈ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ မီးဝႆႉသိုၵ်း လၢႆမူႇလၢႆၸုမ်း ၼမ်တႄႉတႄႉၼႆၼေႃႈ။ ႁူမ်ႈပႃးတင်းသိုၵ်းလူင်ပွင်ၸိုင်ႈမၢၼ်ႈႁႃႉ ပီႈၼွင်ႉၽူႈပၼ်ႁႅင်း ႁဝ်းၶႃႈ ယႃႇလႆႈဝႆႉမဝ်မၢင်ၼႆၼေႃႈ။ ယူႇယၢင်ႇမီးသတိ ဝီႇရိယ တေၵႂႃႇလႂ်မႃးလႂ် ႁႂ်ႈမေႃၵႂႃႇ ယဝ်ႉၵေႃႈ မေႃမႃးၶႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း လႆႈပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ လွင်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။